มีการจัดงานอะไรยังไงบ้าง ครับ วันนี้มกรา วันที่ 5 เราจัดงานประกาศเอกราชของเกาะตูเล ประเทศเกาะตูเล หรือว่าชาวกะเหรี่ยงเนี่ยจะเป็นประเทศเสรีภาพที่ไม่ได้อยู่กับพม่า แล้วก็พวกเราก็จะด้านการเมืองเนี่ย เราจะปกครองด้วยตัวเองครับ เราจะมีนโยบายยังไงครับ จากวันนี้ไป จากนี้เราก็มีรัฐธรรมนูญของเกาะตูเล ประเทศเกาะตูเล แล้วก็เราก่อตั้งผู้นำที่รับผิดชอบต่างๆ แล้วก็ทั้งหมดเราจะมีคณะกรรมการที่ห้า คน 5 คน ผมก็เป็นประธาน คุณซากิสก็เป็นรองประธานาธิบดี คุณเดวิดก็เป็นรองประธานาธิบดี แล้วก็อันนี้เป็นนายก แล้วก็อันนี้รับผิดชอบเกี่ยวกับ อีกคนหนึ่งก็รัฐมนตรีกลาโหม เราจะมีนโยบายกับชนกองกำลังอื่นๆ ยังไงครับ ที่เป็นชนกลุ่มน้อยครับ ชนกลุ่มต่างๆ ที่มีอาวุธ แล้วก็ต่อสู้เพื่อประชาธิปไตย เพื่อเอกราชของรัฐต่างๆ เนี่ย เราก็เหมือนพี่เหมือนน้องอะ เราจับมือกันได้ ถ้านโยบายเป้าหมายเป็นอันเดียวกัน พูดถึงสถานการณ์ตอนนี้ที่เรามาจัดตั้งเป็นรัฐบาล เป็นรัฐเอกราชของเราเนี่ย เมื่อเปรียบเทียบกับสถานการณ์ของทางเมียนมาในปัจจุบันนี้เป็นยังไงบ้าง ทางเมียนมาปัจจุบันเนี่ยก็จะมี ตอนนี้มีการเลือกตั้ง แต่การเลือกตั้งเนี่ยจะ ประชาชนดีหรือว่าไม่ดี อันนั้นขึ้นอยู่กับประชาชน แล้วก็ขึ้นอยู่กับรัฐบาลนะ ก็จะปกครองยังไง แต่ถ้าคิดว่าคนไม่อยากไปเลือกตั้ง เพราะว่าเขาไม่ชอบรัฐบาลประชาชน ประชาชนเนี่ยอยากเห็นประชาธิปไตยเกิดในพม่าตั้งนานแล้ว ตอนนี้มีพวกที่ต่อต้านรัฐบาลพม่านี่มีหลายกลุ่ม มี PDF มีชาติพันธุ์ที่ต่อสู้เพื่อเอกราชของเขา แต่พวกเราก็ต่อสู้เพื่อเอกราชของเรา ต่ออนาคตเนี่ย พม่าถ้าเป็นเผด็จการ เป็นรัฐบาลเผด็จการเนี่ย ผมคิดว่าคงไปไม่ได้ครับ ต้องมีประชา แล้วคิดว่าหลังเลือกตั้งของพม่าเนี่ย มันจะแก้ไขปัญหาภายในชาติได้ไหม เพราะว่าคนชาติพันธุ์หรือว่ากลุ่มต่างๆ เนี่ย ဢၼ်တႃႇတေပိုၼ်တေႃႇၼင်ႇ ႁဝ်းယူႇၵူႈလႅင်းဢႃႈ မိူၼ်ၸိူင်ႉၼင်ႇၶႄႇ ၶႄႇၼႆႉ ပၼ်ႁႅင်းဝႃႉၼႆႉ ထိုင်တီႈပေႃးလႆႈၶၢႆပၼ် ႁႄႇလီႇၶွပ်ႉတႃႇ ၶၢႆပၼ်ၸရူတ်ႇလၢႆလမ်းၵွင်ႈ BM-21 ဢၼ်ၵမ်ႇပူးၶျႃးၶဝ်ၸႂ်ႉၼၼ်ႉ ဝႃႉမီးလၢႆ ဝႃႉမီးလၢႆၶိူင်ႈ။ ၵမ်းၼႆႉ တရူၼ်း ဢၼ်တရူၼ်းပဵၼ်တၢင်းၵၢၼ်ၶႃႈၼႃႇ တရူၼ်းၵၢၼ်သိုၵ်းၶႃႈၼႃႇ ဢမ်ႇၸႂ်ႈတရူၼ်းတၢတ်ႈပႅင်း ဢမ်ႇၸႂ်ႈတရူၼ်းႁဵတ်းၽုၼ်ႇယိူဝ်ႈၽုၼ်ႇယႃႈၵူၺ်း ပဵၼ်တရူၼ်းပဵၼ်တၢင်းၵၢၼ် တၢင်းၵၢၼ်သိုၵ်း ဢၼ်တီႈၶႄႇၶဝ်ႁဵတ်းဢွၵ်ႇၼၼ်ႉ ၶၢႆပၼ်ဝႃႉၵမ်းသိုဝ်ႈ။ ႁဵတ်းသင်လႄႈ တေႃႇထိုင်မိူဝ်ႈၼႆႉ ၶႄႇၶဝ်ဢမ်ႇလၢတ်ႈဝႃႈ တေပၼ်ဝႃႉၵွၼ်းၶေႃလႃႇ ယွၼ်ႉပိူဝ်ႈသင် ၼႂ်းၸႂ်လိုၵ်ႉလိုၵ်ႉၼႆႉ ၶႄႇၼႆႉမီးၶႃႈၼႃႇ ၵူၺ်းၵႃႈ မၼ်းလၢတ်ႈဢွၵ်ႇ။ ဝႃႉၵေႃႈ ၼႂ်းၸႂ်လိုၵ်ႉလိုၵ်ႉၼႆႉမီးၶႃႈ တႃႇတေၶႂ်ႈၽၢတ်ႇဢွၵ်ႇမိူင်းၵွၼ်းၶေႃၼႆႉ ဝႃႉၼႆႉမီး ၶဝ်မီးယိူင်းဢၢၼ်းၼႃႇ။ ၵူၺ်းၵႃႈ မၼ်းပႆႇထိုင်ၶၢဝ်းယၢမ်းမၼ်းၼႃႇ ၶဝ်ႁူႉတူဝ်ၶဝ်ဢႃႈ။ ပေႃးဝႃႈၶဝ်လၢတ်ႈဝႃႈ ၶႂ်ႈၽၢတ်ႇဢွၵ်ႇၼႆ မၼ်းတေပဵၼ်တိုဝ်ႉတၢင်းတီႈမၢၼ်ႈၼႆႉ တေမၢင်ၶဝ်လႆႈၼႃႇ။ ႁဝ်းၼႆႉ ႁဝ်းဢမ်ႇၽၢတ်ႇဢွၵ်ႇ ႁဝ်းၵႅတ်ႇၶႄမိူင်းႁူမ်ႈတုမ်လူင် ဝႃႉၶဝ်ၸႂ်ႉၶဝ်ၵႂၢမ်းဢၼ်ၼႆႉ တေယွၼ်ႉပိူဝ်ႈသင်ၶႃႈ ၶဝ်လဵပ်ႈႁဵၼ်းတီႈၶႄႇၶႃႈၼႃႇ။ ဝႃႉၶဝ်ၼႆႉ ၵၢၼ်ႁဵၼ်းၵၢၼ်သွၼ် ၶဝ်လဵပ်ႈတီႈ ၶဝ်ႁဵၼ်းတီႈၶႄႇမႃးၶႃႈ။ ၶဝ်ၶတ်းၸႂ်ၵူၼ်းၶဝ်ၼႆႉ ၽိုတ်ႉတီႈၶတ်းၸႂ် ႁႂ်ႈၶဝ်ၼႆႉ ပဵၼ်ၼမ်ႉၼိုင်ႈသဵင်လဵဝ်ၼႆႉ ၶတ်းၸႂ်ႁႂ်ႈတင်းႁွင်ႇတင်းၸၢၼ်းတင်းဢွၵ်ႇ သိူမ်ႈၵၼ်လႆႈလီ ၵပ်းသိုပ်ႇၵပ်းသၢၼ်ၵၼ်လႆႈလီလီ။ ၶဝ်ဝၢင်းၽႅၼ်သိုၵ်းတူဝ်ၼႆႉၶႃႈ ဝႃႉၼႆႉ ပဵၼ်သိုၵ်းငမ်းယဵၼ်ၶႃႈ။ ပဵၼ်သိုၵ်းယမ်းငိုၼ်း ပဵၼ်သိုၵ်းမူၵ်းၶႃႈၼႃႇ ၶဝ်ႁဵတ်းၼႃႇ။ ဢၼ်ၼႃႈၵူဝ်ၼႃႇ ဢၼ်ၼႃႈၵူဝ်ၼႆႉ မိူၼ်ၸိူင်ႉၼင်ႇဝႃႉၼႆႉ ၼႃႈၵူဝ်ၸိူင်ႉၼႆၼႃႇ။ ပေႃးဝႃႈၼိုင်ႈ ၶဝ်ၽွမ်ႉလႆႈၸႂ်ယဝ်ႉၼႆ ၶဝ် ပေႃးဝႃႈၶဝ်ၶႄႇပၼ်ၾႆးၶဵဝ်ၶဝ်ၼႆ ၶဝ်ပိုၼ်ၽၢဝ်ႇၵွၼ်းၶေႃလႆႈ။ ပေႃးဝႃႈၶဝ်ပိုၼ်ၽၢဝ်ႇၵွၼ်းၶေႃလႆႈ မၢၼ်ႈၼႆႉတိုၵ်းၶဝ် မၢၼ်ႈတိုၵ်းၶဝ်ၼႆ ၶႄႇတေၶဝ်ႈၸွႆႈၶဝ်လႆႈ ဝႃႈၼၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးဝႃႈပိုၼ်ၽၢဝ်ႇၵွၼ်းၶေႃဝႃႈ ၶႄႇပၼ်ႁႅင်းဝႃႈၼႆ ၶႄႇတေလႆႈဢိတ်းဢွၼ်ႇၵူၺ်း။ တေႁဵတ်းႁႂ်ႈလၢႆလၢႆၸၢဝ်းၶိူဝ်း တီႈဢမ်ႇၶႂ်ႈသုမ်းၽႅၼ်ႇလိၼ်ၼၼ်ႉ ႁူမ်ႈမႃးၼႆ ၶိုၼ်းမၢင်ဝႃႉ။ ဝႃႉၵေႃႈႁူႉတူဝ်တူဝ်ၼႆႉၶႃႈ။ ၶႄႇၵေႃႈႁူႉလီၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈဝႃႈ ၶႄႇၼႆႉ ပေႃးဝႃႈယွၼ်ႉပိူဝ်ႈၸိူင်ႉၼႆလႄႈ ၶႄႇၼႆႉ ၸင်ႇလႆႈပွႆႇသေ ႁႂ်ႈဝႃႉၼႆႉ ပဵၼ်တူဝ်ႁႃပၢႆးမၢၵ်ႈမီးၵွၼ်ႇ ႁႂ်ႈၶယၢႆးဢႃႇၼႃႇမၼ်းၵွၼ်ႇၼႃႇ။ ႁဝ်းဝႃႈ ၶႂၢၵ်ႈၼႃႈတီႈၼႃႈလိၼ်မၼ်းၵွၼ်ႇ။ ဝႃႉၶဝ်ၼႆႉ ၶဝ်ႁဵတ်းၸိူင်ႉၼႆၵူၺ်း၊ ဝႃႉၶဝ်ၼႆႉ ၶဝ်ဢမ်ႇလၢတ်ႈၶိုၼ်းတိုၵ်းမႃးၼႆ ပွၵ်ႈၶႃႈၼႃႇ။ ၶၢမ်ႇလၢတ်ႈၶိုၼ်းတိုၵ်းမၢၼ်ႈၼႆႉ ဢမ်ႇၸႂ်ႈဝႃႈ ၶဝ်တေပၼ်လုၵ်ႈၶဝ်ၵႂႃႇပဵၼ်မၢၼ်ႈၼႃႇ။ ဝႃႉလၢတ်ႈၵႂၢမ်းမၢၼ်ႈတေႃႇ ဝႃႉတေႃႇဝႃႉ လၢတ်ႈၵႂၢမ်းမၢၼ်ႈတေႃႇၵၼ်ၼႆႉ ၵူႈဝၼ်းၼႃႇ မီးၵၼ်ၼႃႇ ၼႃႇ။ ဝႃႉၼႆႉ ၶဝ်လၢတ်ႈၵႂၢမ်းတႆး လၢတ်ႈၵႂၢမ်းၶႄႇ လၢတ်ႈၵႂၢမ်းဝႃႉ မၼ်းၶဝ်လၢတ်ႈသၢမ်မဵဝ်းၵူၺ်း ၵႂၢမ်းၶဝ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းလႄႈၼႆႉ ပလွင်ႈ မိူဝ်ႈၸဝ်ႉမၼ်းမီးဢၼ်ၽၢတ်ႇဢွၵ်ႇၶႃႈၼႃႇ မီးဢၼ်ႁင်းၵူၺ်းမၼ်းၼႃႇ ဢၼ်ၽၢတ်ႇဢွၵ်ႇ။ ဝၼ်းမိူဝ်ႈလဵဝ်ၼႆႉ ပလွင်ႈၼႆႉ ဢမ်ႇႁတ်းလၢတ်ႈဢေႃႈ ယွၼ်ႉဝႃႈ ပေႃးလၢတ်ႈယဝ်ႉ မၢၼ်ႈဢဝ်မၢင်ႉၼႆၵၼ်ၼႃႇ ၼႃႇ ပေႃးဢၼ်တႃႇတေၶႂ်ႈၽၢတ်ႇဢွၵ်ႇ ဢၼ်တႃႇတေယႃႉဢႃႇၼႃႇသိုၵ်းမၢၼ်ႈ ၵူၼ်းပင်း ပိူဝ်ႈၶဝ်လၢတ်ႈၶေႃႈၼႆႉ မၢၼ်ႈတေမၢင်ႉၶဝ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆႉ ႁဝ်းတေလႆႈႁၼ်ဝႃႈ ဢၼ်ယၢင်းၶဝ်ပိုၼ်ၽၢဝ်ႇၵွၼ်းၶေႃၼၼ်ႉ တႆးယႃႇပေႁိပ်ႈၶွႆၼႃႇ မၼ်းႁိုင်သင် မၼ်းတေပဵၼ်ပဝ်ႉမၢႆ မိူၼ်ၸိူင်ႉဝႃႈ ႁိူၼ်းၵဝ်မီးတီႈၼႆႈ မႂ်းဢဝ်ၶိူင်ႈမိၼ်မႃးပွႆႇလႄႈ မၼ်းမိူၼ်ၸိူင်ႉၼၼ်ၵူၺ်း မိူၼ်ၸိူင်ႉဝႃႈ လေႃႉပဝ်ႉပၼ်ပိူၼ်ႈၵူၺ်းၼႃႇ ဝႆႉပၼ်တီႈၸၢမ်းမၢႆပၼ်ၵူၺ်း ဢၼ်ယၢင်းၶဝ်ႁဵတ်းဢဝ်ၼၼ်ႉ။ ပေႃးဝႃႈ ၶဝ်ပိုၼ်ၽၢဝ်ႇၵွၼ်းၶေႃၸိူင်ႉၼႆၼႆ ထႆးၶဝ်ၵေႃႈႁပ်ႉႁူႉ လၢႆလၢႆမိူင်းႁပ်ႉႁူႉ ၶဝ်ပိုၼ်ၽၢဝ်ႇပႃးဢင်းၵိတ်ႉၶဝ်လူး မိူဝ်ႈၼႆႉၼႃႇ ၶဝ်ပိုၼ်ၽၢဝ်ႇပႃးလိၵ်ႈဢင်းၵိတ်ႉ လိၵ်ႈထႆး ၵႂၢမ်းဢင်းၵိတ်ႉ ၵႂၢမ်းထႆး ၵမ်းၼႆႉ ပေႃးၶဝ်ပိုၼ်ၽၢဝ်ႇၸိူင်ႉၼႆယဝ်ႉၼႆ ပေႃးဝႃႈမၢၼ်ႈမႃးယိုဝ်းၼႆ ထႆးၼႆႉ ဢမ်ႇၸၢင်ႈဝႃႈသင်ဢေႃႈ ၵမ်းၼႆႉၼႃႇ ဢမ်ႇၸၢင်ႈဝႃႈသင်ဢေႃႈ။ ပေႃးဝႃႈထႆးဝႃႈတင်းမၢၼ်ႈၼၼ်ႉၸိူင်ႉၼႆ မၢၼ်ႈၵေႃႈတေဝႃႈ သၢမ်ၸင်ႇဝတ်ႇၶၢႆးလႅၼ်းပၢၵ်ႈတႂ်ႈၼၼ်ႉ မၼ်းမီး PNO ၶႂ်ႈဢဝ်မိူင်းထႆးၼႆႉ သၢမ်ၸႄႈတွၼ်ႈၼႆႉ ၽၢတ်ႇဢွၵ်ႇၼႃႇ ပဵၼ်မိူင်းၵွၼ်းၶေႃ ပဵၼ်လၢတ်ႈပၢတ်ႇတၼီးၼႆႉ ၵႂႃႇလၢႆးလဵဝ်ၼႆႉလီၶႃႈၼႃႇ တင်းဢၼ်လၢတ်ႈၵေႃးထူးလေး လၢတ်ႈပၢတ်ႇတၼီးၼႆႉ ၵႂႃႇလၢႆးလဵဝ်ၼႃႇ ၵမ်းၼႆႉ။ ၵမ်းၼႆႉ ထႆးၶဝ်ၼႆႉ ၶဝ်ဢမ်ႇၶႂ်ႈႁႂ်ႈ မႃႇလႃႇယူႇၶဝ်ၼႆႉ ၽၢတ်ႇဢွၵ်ႇၼႃႇ ဢမ်ႇၶႂ်ႈႁႂ်ႈသၢမ်ၸင်ႇဝတ်ႇၶၢႆးလႅၼ်းပၢၵ်ႈတႂ်ႈၼႆႉ ၽၢတ်ႇဢွၵ်ႇ သၢမ်ၸင်ႇဝတ်ႇၼႆႉ မၢႆထိုင်သၢမ်ၸႄႈတွၼ်ႈၶႃႈၼေႃႈ ပၢတ်ႇတၼီး ၼရႃႇထိဝၢတ်ႈ ယၢင်ႇၼႆ ထႅင်ႈမိူင်းၼႆႉၶႃႈ ထႅင်ႈဝဵင်းၶႃႈ လိုမ်းၸိုဝ်ႈဝႆႉယဝ်ႉၼေႃႈ မၼ်းၶတ်းတွင်းသွင်ဝဵင်း မၼ်းတေမီးသၢမ်ၸႄႈတွၼ်ႈ ဢၼ်ၶဝ်ၶႂ်ႈလႆႈၼႆႉၼေႃႈ ပၢတ်ႇတၼီး ၼရႃႇထိဝၢတ်ႈ သူင်ၶႃ ပဵၼ်သူင်ၶႃၼႆႉၶႃႈ ဢမ်ႇပေႃးမၼ်ႈၸႂ်ၶႃႈၼေႃႈ ယလႃး ယလႃး ယိၼ်းၸူမ်းၶႃႈ ပီႈၼွင်ႉၶဝ် တႅမ်ႈမႃး ယလႃး ယလႃး ပၢတ်ႇတၼီး တီႈၼႂ်းၶဝ် ၼႂ်းၶဝ်သၢမ်ၸႄႈတွၼ်ႈၼႆႉ ၶဝ်လႆႈ ၶဝ်ၶႂ်ႈၽၢတ်ႇဢွၵ်ႇႁင်းၵူၺ်း ၶဝ်ပဵၼ်လၢတ်ႈဢိတ်ႉသလၢမ်ႇ လၢတ်ႈမုသလိမ်ႇၼႃႇ ယဝ်ႉၵေႃႈ ႁဵတ်းၵေႃႉမႃႇလေးသျႃး။ ၵမ်းၼႆႉ ထႆးၶဝ်ၼႆႉ ဢမ်ႇၶႂ်ႈပၼ် တႄႉတႄႉမၼ်းၼႆႉ ငဝ်ႈၶၢမ်ႇပိုၼ်းၼႆႉ ၸွင်ႇမၼ်းၸႂ်ႈၶွင်ထႆးႁႃႉၼႆ ဢမ်ႇၸႂ်ႈၼႃႇ။ တႄႉတႄႉမၼ်းၼႆႉ ပၢတ်ႇတၼီးၼႆႉ ၶဝ်မီးၸဝ်ႈၶမ်းၵေႃႉလဵဝ်ၶဝ်ဢႃႈ ဝၼ်းတၢင်းၶႃႈၼႃႇ ၶဝ်မီးၸဝ်ႈၶမ်းၵေႃႉလဵဝ်ၶဝ် ၶဝ်မီးၸဝ်ႈၾႃႉဢုပ်ႉပိူင်ႇၽွင်းငမ်းၶွင်ၶဝ်။ ၵမ်းၼႆႉ ထႆးၼႆႉ မၼ်းမီးဢႃႇၼႃႇၸၵ်ႉမၼ်း ယိင်ႈယႂ်ႇမႃးၼႆ မၼ်းၵေႃႈႁုပ်ႈသိမ်းဢဝ် တင်းဢီႈတင်းဢဝ် တင်းဢီႈတင်းဢဝ်ၼႃႇၶႃႈၼေႃႈ ဢဝ်ဝႃႈတင်းၶွင်တႆးဝႃႈၸိူင်ႉၼႆ ၼၼ်ႉလႄႈ ၽႂ်ပေႉၵေႃႈ မၼ်းလႆႈၵၼ်ၼႃႇ မိူဝ်ႈပၢၼ်ၼၼ်ႉၶႃႈၼေႃႈ မၼ်းမီးႁူႉလႅၼ်လိၼ်ၶႃႈၼေႃႈ။ ၵမ်းၼႆႉ ၶဝ်ဢၼ်ပဵၼ်ၵူၼ်းၸၼ်ႉႁုၼ်ႈမႂ်ႇ တေႃႇထိုင်ၸၼ်ႉႁုၼ်ႈၵဝ်ႇၼႆႉ ၶဝ်ၶႂ်ႈၽၢတ်ႇဢွၵ်ႇ တေႃႇထိုင်မိူဝ်ႈၼႆႉ ၶဝ်တေႃႇသူႈ ထႆးၶဝ်ၼႆႉ ထႆးဝႃႈ သူၼႆႉပဵၼ်ၽူႈၵေႃႇၵၢၼ်ႁၢႆႉဢႃႈ ထႆးၵေႃႈမၢင်ႉၶဝ်လႆႈလႄႈၼႃႇ။ ပေႃးၶဝ်သင်ႇမႃးၵေႃႈ ထႆးၵေႃႈမၢင်ႉၶဝ် တၢင်းၼိုင်ႈၼႆႉ မၢင်ႉလႆႈ တၢင်းၼိုင်ႈၼႆႉ ဢဝ်ပၢႆးပိင်ႇၺႃႇၼႆႉ ၶူၺ်းဢဝ်လႆႈ လုၵ်ႈလၢၼ်ၶဝ်လႆႈ ဢမ်ႇၶႂ်ႈတေႃႇသူႈဢႃႈ။ ၵူၼ်းထဝ်ႈၵူၼ်းၵႄႇၼႆႉ တေၶႂ်ႈတေႃႇသူႈ တေၶႂ်ႈပုၵ်းတိုၼ်ႇၼေႃႈ။ ၵမ်းၼႆႉ ထႆးၶဝ်ၼႆႉၵေႃႈ ပိၵ်ႉၶၢဝ်ႇဢႃႈ လွင်ႈပၢတ်ႇတၼီးၸိူဝ်းၼၼ်ႉ မီးပၼ်ႁႃတၢၼ်ႇတၢၼ်ႇၼႃႇ ယႃႇပေပွႆႇၶၢဝ်ႇ ပိၵ်ႉၶၢဝ်ႇပႆလႄႈၼႃႇ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ PNO ၼၼ်ႉ ယဵၼ်းပဵၼ်ၽူႈၵေႃႇၵၢၼ်ႁၢႆႉၵႂႃႇလႄႈ ထႆးၼႆႉ မၢင်ႉလႆႈတဵမ်တီႈၼႃႇ။ မၼ်းမိူၼ်ၸိူင်ႉၼၼ်ၼႃႇ။ ပေႃးဝႃႈ ထႆးၼႆႉ ႁပ်ႉႁွင်းၸွႆႈထႅမ်ပၼ် လၢတ်ႈၵေႃးထူလေးၼႆႉ ၵိူတ်ႇၶိုၼ်ႈၼေႃႈ၊ မိူင်းၵေႃးထူလေး မိူင်းၵွၼ်းၶေႃ ၵေႃးထူလေး ၶွင်ယၢင်းၽိူၵ်ႇၶဝ်ၼႆႉ ပေႃးမၼ်းၵိူတ်ႇၶိုၼ်ႈၼႆ မၢၼ်ႈၵေႃႈတေလၢတ်ႈဝႃႈ ႁဝ်းၵေႃႈတေႁပ်ႉႁွင်းပၼ်မိူင်းပၢတ်ႇတၼီးဢႃႈ။ ပေႃးႁဵတ်းၸိူင်ႉၼၼ် ၸွင်ႇထႆးၶဝ်တေယွမ်းႁပ်ႉလႄႈ။ ပေႃးမၢၼ်ႈဝႃႈ ပေႃးၼၼ် ႁဝ်းႁွင်းႁပ်ႉမိူင်းလုၵ်ႈၼႆႉပၼ် ပဵၼ်မိူင်းၵွၼ်းၶေႃဢႃႈ တေၼႄဝႃႈ ပေႃးထႆးၶဝ်မႃးယုင်ႈၸွမ်းၵေႃႈ မၢၼ်ႈၵေႃႈတေၸႂ်ႉၶေႃႈၵႂၢမ်းဢၼ်ၼႆႉၶႃႈလူး ၼႃႇ။ မၼ်းမိူၼ်ၸိူင်ႉၼၼ်ၼႃႇ။ ၵမ်းၼႆႉ မၼ်းမီးထႅင်ႈလၢႆလၢႆမိူင်း ၸႂ်ႈၶႃႈၼႆႉ ႁပ်ႉႁွင်းပၼ်မိူင်းထႆႇဝၼ်း ပဵၼ်မိူင်းၵွၼ်းၶေႃၼေႃႈ။ ဝၢႆးလင်မႃးၼႆႉ ၶဝ်ႁပ်ႉႁွင်းဢၼ် ထွႆဢွၵ်ႇမႃးၵမ်းမိူင်းသွင်မိူင်း ထွႆဢွၵ်ႇမႃး တင်းမူတ်းတင်းသဵင်ႈ ၼႂ်းလုမ်ႈၾႃႉၼႆႉ ဢၼ်ႁပ်ႉႁွင်းပၼ်မိူင်းထႆႇဝၼ်း ပဵၼ်မိူင်းၵွၼ်းၶေႃၼႆႉ တေမီးယူႇ 20 မိူင်း။ ၵူၺ်းၵႃႈ ၼႂ်း 20 မိူင်းၼၼ်ႉ ဢမ်ႇၸႂ်ႈမိူင်းယႂ်ႇသေမိူင်းၶႃႈ။ ၼႂ်း 20 မိူင်းၼၼ်ႉၵေႃႈ ယွၼ်ႉပိူဝ်ႈသင်လႄႈ ၶဝ်ႁပ်ႉႁွင်းလႃႇၼႆ ယွၼ်ႉပိူဝ်ႈၶဝ်လႆႈၵၢၼ်ၵႃႉၵၢၼ်ၶၢႆ လႆႈၵၢၼ်လူင်းတိုၼ်းလၢင်းတီႈထႆႇဝၼ်းၼႆႉ ၼမ်ႁႅင်းလႃႇလႄႈ ၶဝ်ႁပ်ႉႁွင်းထႆႇဝၼ်း ပဵၼ်မိူင်းၵွၼ်းၶေႃ။ ၵေႃႈၼႂ်းမိူင်းယႂ်ႇမိူင်းလူင်ၸိူဝ်းၼၼ်ႉ ဢမ်ႇႁတ်းႁပ်ႉႁွင်းမိူၼ်တင်းၼႆ ထႆးၼႆႉႁပ်ႉႁွင်း ဢမေႇရိၵၢၼ်ႇႁပ်ႉႁွင်းမိူၼ်တင်း မိူဝ်ႈပၢၼ်ၸၢင်ႇၵႆႇသဵၵ်ႉၼေႃႈ။ ဝၢႆးလင်မႃးၼႆႉ ၶိုၼ်းႁပ်ႉႁွင်းၸၢင်ႇမၢဝ်ႇၸိူဝ်ႉတုင်း ပဵၼ်မိူင်းၵွၼ်းၶေႃ ယဝ်ႉၵေႃႈ လူတ်းၸၼ်ႉမိူင်းထႆႇဝၼ်း ပဵၼ်မိူင်းဢုပ်ႉပိူင်ႇႁင်းၶေႃယူႇ ၵူၺ်းၵႃႈဝႃႈ ဢမ်ႇတင်ႈပဵၼ်မိူင်းၵွၼ်းၶေႃ။ တေႃႇထိုင်မိူဝ်ႈၼႆႉ ၵျႃႇပၢၼ်ႇၵေႃႈလၢတ်ႈဝႃႈ ထႆႇဝၼ်းပဵၼ်မိူင်းၵွၼ်းၶေႃ ၵျႃႇပၢၼ်ႇၵေႃႈဢမ်ႇႁတ်းလၢတ်ႈသိုဝ်ႈသိုဝ်ႈၵေႃႈ ဢမေႇရိၵၢၼ်ႇၵေႃႈဢမ်ႇႁတ်းလၢတ်ႈသိုဝ်ႈသိုဝ်ႈၵေႃႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၵူဝ်မီးပၼ်ႁႃၵၼ်တေႃႇၶႄႇ ၵူဝ်မီးပၼ်ႁႃလွင်ႈၵၢၼ်ၵႃႉၶၢႆတေႃႇၶႄႇ။ ပိူၼ်ႈႁဵတ်းၸိူင်ႉၼၼ်။ မိူၼ်ၼၼ်ၼင်ႇၵဝ်ႇ တီႈဢၼ်ယၢင်းၶဝ်ႁဵတ်းၼႆႉ ၼႂ်းၵေႃးထူလေးၼႆႉ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ သင်ဝႃႈၶဝ်လဵပ်ႈႁဵၼ်းၵၢၼ်မိူင်းလီလီၼႆႉ ၶဝ်ပႆႇထိုင်ၶၢဝ်းယၢမ်းတီႈတေလႆႈပိုၼ်ၽၢဝ်ႇၵွၼ်းၶေႃ။ မၼ်းၶဝ်တေဢမ်ႇလႆႈဢၼ်ၼင်ႇဢၼ်တီႈၶဝ်ၶႂ်ႈလႆႈၼႃႇ။ လိူဝ်ၼၼ်ႉၵေႃႈၼႆႉ လုၵ်ႈလၢၼ်လိၼ်လဵၼ်ၵူၼ်းၼႂ်းဢၼ်ယူႇၼႂ်းၵေႃးထူလေး ဢၼ်ယူႇၼႂ်းၼႃႈတီႈယၢင်းၵုမ်းၵမ်ၼၼ်ႉ မၼ်းတေၶင်တူဝ်ၵဝ်ႇ ၵႂႃႇတၢင်းလႂ်ၵေႃႈ မၢတ်ႈပွင်တိၼ်ဢၼ်ယူႇၼႂ်းပိုၼ်ႉတီႈၼၼ်ႉၼႆႉ ၵႂႃႇတၢင်းလႂ်ၵေႃႈဢမ်ႇလႆႈ မၢၼ်ႈတေၸွမ်းၺွပ်းတႄႉတႄႉ။ ၵၢၼ်ႁဵၼ်းၵၢၼ်သွၼ်ၵေႃႈ တေထူပ်းတၢင်းယၢပ်ႇ၊ မၢၼ်ႈၵေႃႈ တေထႃႇႁၢင်ႈၸႂ်ႉၶိူင်ႈမိၼ်ယိုဝ်းလႆႈတဵမ်တီႈၵၼ်ၼႆၵမ်းၼႆႉ ၼႃႇ။ ယွၼ်ႉဝႃႈၼႆ ၵမ်းၼႆႉ ပေႃးဝႃႈႁဵတ်းၼၼ်ယဝ်ႉၼႆ ၼင်ႇႁိုဝ် ပေႃႉၵႆႇၼႄလိင်း ဢဝ်ထိုဝ်ၶေႃးၵႆႇပၼ်ႁႂ်ႈလိင်းတူၺ်းၼႆ ႁႂ်ႈတၢင်ႇၸုမ်းတၢင်ႇၶိူဝ်း တေဢမ်ႇႁတ်းယွၼ်းထႅင်ႈမိူင်းၵွၼ်းၶေႃၼႆ တေဢမ်ႇႁတ်းလၢတ်ႈထႅင်ႈမိူင်းၵွၼ်းၶေႃၼႆ မၢၼ်ႈတေသင်ႇသွၼ်ၵေႃးထူလေးတီႈၼႆႈၶႃႈ ၼႃႇ။ ဢၼ်ၼၼ်ႉ ပီႈၼွင်ႉၶဝ်ပႂ်ႉတူၺ်းၶႃႈ မၼ်းႁိုင်ဢႃႈ မၼ်းၵိုတ်းႁိုင်ဢႃႈ ဝႃႈမၼ်းဢုပ်ႇပၼ်ႁႃလႆႈလၢႆလၢႆၸုမ်းတၢင်းပုၼ်ႉဢႃႈၼႆ မိူဝ်ႈလဵဝ်ၼႆႉ တၢင်းၶွင်မိူင်းတႆးပွတ်းႁွင်ႇၼႆႉ ၶႂ်ႈဝႃႈ ဢုပ်ႇယၢဝ်းယၢဝ်းၶႃႈၼႃႇ တႄႉဝႃႈမၼ်းၵေႃႈလႆႈမႃးပဵၼ်သုၼ်ႇယႂ်ႇၶႃႈဝႃႈၼေႃႈ။ ၵမ်းၼႆႉမႃးၼႆႉ ပေႃးဝႃႈမၼ်းတေမၢင်တၢင်းၼႆႉၼႆ ပေႃးဝႃႈ ယၢင်းၶဝ်ၼႆႉ ယၢၵ်ႈၶၢႆႇၵေႃႈၽွမ်ႉ ယၢင်းၽွမ်ႉ ၶၢင်ၽွမ်ႉ ပီၼိုင်ႈမႃးၵေႃႈ ႁဝ်းၼႆႉ ႁူမ်ႈမႃးတင်းၵၢၼ်သိုၵ်းလီလီ တေႃႇသူႈ ၶျၢင်းၼႆၼႃႇတႄႉ။ ပေႃးၶဝ်ႁဵတ်းၸိူင်ႉၼၼ်တႄႉ တိုဝ်ႉတၢင်းတႃႇတေယူႇလွတ်ႈၵႂႃႇလႆႈၼႆႉ မီးသုင်ယူႇၼႃႇ။ ပေႃးၶဝ်ဢမ်ႇႁဵတ်းၸိူင်ႉၼၼ်တႄႉ တွင်းဝႃႈ ဢဝ် KNDO ၼႆႉ တေႃႇၸိူဝ်းမႄႈဢွၼ်ႁူဝ်ၼမ်ႉၼၢႆးလႄႈဝႃႈ တေပိုၼ်ၽၢဝ်ႇမိူင်းၵွၼ်းၶေႃၼႆႉ ဝႃႈမၼ်းၸႂ်ႈဝႃႈတေပိုၼ် မၼ်းပိုၼ်ၽၢဝ်ႇၶႃႈၼေႃႈ။ ပိုၼ်ၽၢဝ်ႇပဵၼ်မိူင်းၵွၼ်းၶေႃ ၶဝ်ၵေႃႈတင်ႈမႃးမူတ်း ဢဝ်ၵရသူင် ႁွင်ႉၵရသူင်ၼႂ်းၵႂၢမ်းထႆးၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၢႆႇပၢႆးမၢၵ်ႈမီးၼႆႉ ၽၢႆႇပၢႆးပိင်ႇၺႃႇၼႆႉ ၽၢႆႇသဵၼ်ႈတႃႈသၢႆတၢင်းၼႆႉ ၼေႃႈ ၽၢႆႇၼွၵ်ႈမိူင်းၼႆႉ ၽၢႆႇလူင်ပွင်ၸိုင်ႈၼႆႉ ၽၢႆႇၸွမ်ၽွင်းလူင်ၼႆႉ ၶဝ်တႅင်ႇတင်ႈယဝ်ႉမူတ်းယဝ်ႉဢႃႈ ၼႃႇ။ မၼ်းတေမီးယူႇလၢႆၵရသူင် မၼ်းတေမီးယူႇလၢႆၽၢႆႇ ၶဝ်တႅင်ႇတင်ႈယဝ်ႉမူတ်းယဝ်ႉ ပိုၼ်ၽၢဝ်ႇၶႃႈၼႃႇ။ တၢင်းမိူင်းထႆးၼႆႉၵေႃႈ ဢဝ်မႃးဢွၵ်ႇၶၢဝ်ႇဢႃႈ မိူၼ်ၸိူင်ႉၼင်ႇ ထႆး PBS ၶဝ်ၼႆႉ လၢႆလၢႆၶၢဝ်ႇၵေႃႈဢွၵ်ႇဢႃႈၼႃႇ။ ၶဝ်ၵေႃႈလၢတ်ႈဝႃႈ မိူင်းမႂ်ႇဢၼ်တေယူႇၸမ်ထႆးၼႆႉ မီးထႅင်ႈမိူင်းၼိုင်ႈယဝ်ႉၼႆ။ ၵမ်းၼႆႉ ထႆးၼႆႉ ၶဝ်ႁၢင်ႈႁႅၼ်းၸိူင်ႉႁိုဝ်လႃႇၼႆ ပေႃးၶဝ်တင်ႈလၢတ်ႈၶိုၼ်ႈမႃးမႂ်ႇၼႆ လႅၼ်လိၼ်ၶွင်ယၢင်းၶဝ်ၼႆႉ ထိုင်တီႈလႂ်လႃႇ ဢၼ်ၸပ်းတင်းထႆးၼႆႉ ထႆးၶဝ်လႆႈပႂ်ႉတူၺ်းတူဝ်ၼႆႉထႅင်ႈ။ တႃႇဝႃႈထႆးတေၶဝ်ႈၵႂႃႇယုင်ႈၸွမ်း တႃႇဝႃႈထႆးတေၶဝ်ႈပၼ်ႁႅင်းၼၼ်ႉ ဢမ်ႇၸၢင်ႈၵႂႃႇပၼ်ႁႅင်း မွၵ်ႈဢဝ်ၶဝ်ႁဵတ်းႁူဝ်ႉလႆႈ တေၸွႆႈယူႇ။ ၵူၺ်းၵႃႈ ပေႃးလၢတ်ႈလွင်ႈၵွၼ်းၶေႃ ထႆးၵေႃႈႁွင်ႉႁပ်ႉပၼ်ၶဝ်ၼႆႉ ထႆးဢမ်ႇႁတ်း ယွၼ်ႉပိူဝ်ႈသင် ထႆးၵေႃႈမီးပၼ်ႁႃၼႂ်းၽၢႆႇၼႂ်းၶွင်မၼ်း မိူၼ်ၸိူင်ႉၼင်ႇ လၢတ်ႈပတႃႇၼီႇၼႆႉ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼေႃႈ ပေႃးထႆးႁပ်ႉႁွင်းပၼ် ပေႃးထႆးၼႆႉႁပ်ႉႁွင်းပၼ် လၢတ်ႈၵေႃးထူလေးၵေႃႈ မၢၼ်ႈၵေႃႈတေႁပ်ႉႁွင်းပၼ် လၢတ်ႈပတႃႇၼီႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဢၼ်ၼၼ်ႉမၼ်းပဵၼ်ၶေႃႈလႅၵ်ႈလၢႆႈ ၶေႃႈတေႃႇလွင်းၵၼ်ၼႃႇ။ တႄႇဝႃႈ ထႆးၵေႃႈတေဢမ်ႇႁတ်းလၢတ်ႈၸွမ်း လွင်ႈၵေႃႇတင်ႈၸိုင်ႈမိူင်းမႂ်ႇၶိုၼ်ႈမႃးၼႆႉ။ ၵမ်းၼႆႉ မၢၼ်ႈၵေႃႈပႆႇဝႃႈႁိုဝ် မၢၼ်ႈၵေႃႈဢမ်ႇဝႃႈႁိုဝ်ၶႃႈလူး။ ထႆးၶဝ်မၢင်ႇၵၼ်တင်းသၢမ်ၸင်ႇဝတ်ႇၶျၢႆးလႅၼ် မၢင်ႇၸွမ်း PIN ၶဝ်ၼႆႉၵႃႈႁိုဝ်ၼႆၵေႃႈ မၢၼ်ႈၵေႃႈဢမ်ႇလၢတ်ႈၸွမ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆႉ ဢွၵ်းဢေႃပၢႆးဝူၼ်ႉ ၽူႈၼမ်းၸၢဝ်းၶိူဝ်းၶဝ်ၼႆႉ ပေႃးဢဝ်တၢင်းၵၢၼ်မိူင်းဝႃႈၼႆ တိုၵ်ႉႁၢင်ႇၵႆပိူၼ်ႈၼႃႇ တိုၵ်ႉႁၢင်ႇၵႆၼႃႇ။ ယွၼ်ႉဝႃႈ ၶဝ်လူဝ်ႇလႆႈတူၺ်းဝႃႈ မိူင်းၶဝ်ၸပ်းတိတ်းယူႇၼႆႉ မၼ်းပဵၼ်မိူင်းလႂ်ၼႆ မၼ်းပဵၼ်မိူင်းထႆး။ ၵမ်းၼႆႉ ၶဝ်လူဝ်ႇႁူႉဝႃႈ ပၼ်ႁႃမိူင်းထႆးမီးသင် ၼႃႇ။ ၸင်ႇဝႃႈ ယူႇဝၼ်းလီၶိုၼ်းလီ ထႆးၵေႃႈႁပ်ႉႁွင်းပၼ်ၶဝ်ၼႆ မၼ်းပဵၼ်လႆႈ။ ၵမ်းၼႆႉ ပိူၼ်ႈႁပ်ႉႁွင်းပၼ်ၼႆ တႃႇတေလႆႈမိူင်းၵွၼ်းၶေႃၼႆႉ လႆႈယူႇႁႃႉၼႃႇ ဢမ်ႇလႆႈ ၼႃႇ။ မိူၼ်ၸိူင်ႉၼင်ႇႁဝ်းၶႃႈယူႇၼႂ်းတႅင်းထႅင်ႈ လၢတ်ႈၶႂၢႆးမေး ၼေႃႈ ဢၼ်ၼၼ်ႉတေပဵၼ်ၶွင်ယူႇၶရဵၼ်း ဢၼ်ၼၼ်ႉၶႃႈတေယူႇၼႂ်းတႅင်းၶႃႈၼေႃႈ။ ၵမ်းၼႆႉ လၢတ်ႈၶႂၢႆးမေးၼႆႉ မိူဝ်ႈတၢင်းၼႆႉ ၶဝ်ၶႂ်ႈပဵၼ်လၢတ်ႈဢိတ်ႇသရႃႇ ၼေႃႈ ပဵၼ်မိူင်းဢၼ်လွတ်ႈလႅဝ်း ဢမ်ႇယူႇၽၢႆႇတႂ်ႈရတ်ႉသျႃး ဢမ်ႇယူႇၽၢႆႇတႂ်ႈယူႇၶရဵၼ်း မိူဝ်ႈၼၼ်ႉၶႃႈၼႃႇ။ ဢၼ်ၶႂ်ႈပဵၼ်မိူင်းႁင်းၵူၺ်းၼၼ်ႉၼႃႇ။ ၵမ်းၼႆႉ ႁဵတ်းႁိုဝ်လႃႇ လၢတ်ႈၶႂၢႆးမေးၼႆႉ ရတ်ႉသျႃးၼႆႉသူင်ႇ ယူႇၶရဵၼ်း ပေႃးဝႃႈၶဝ်ၶႂ်ႈတင်ႈႁင်းၵူၺ်းၶဝ်ၼႆႉ ယူႇၶရဵၼ်းၼႆႉဝႃႈ ၵႂႃႇမၢင်ႇၶဝ်တႄႉတႄႉၼေႃႈ လူင်ပွင်ၸိုင်ႈယူႇၶရဵၼ်း လူင်ပွင်ၸိုင်ႈၵၢင်ၼႆႉ ၵႂႃႇမၢင်ႇၶဝ်တႄႉတႄႉ။ ၵမ်းၼႆႉ ၵႂႃႇမၢင်ႇၶဝ်တႄႉတႄႉၼႆႉ လၢတ်ႈၶႂၢႆးမေးၼႆႉ ပဵၼ်လၢတ်ႈယႂ်ႇၼိုင်ႈၼေႃႈ ပဵၼ်မိူင်းယႂ်ႇၼိုင်ႈၼေႃႈ ၵူၺ်းၵႃႈမၼ်းပဵၼ်ၶွင် ယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်ယူႇၶရဵၼ်းၼၼ်ႉၶႃႈၼေႃႈ ပဵၼ်မိူင်းယူႇၶရဵၼ်း ၵူၺ်းၵႃႈမၼ်းယူႇထႅင်ႈလၢတ်ႈၵူၺ်းမၼ်းၼႃႇ။ လၢတ်ႈၶႂၢႆးမေးၼႆႉ မၼ်းပဵၼ်လၢတ်ႈယႂ်ႇဝႆႉၼင်ႇၵဝ်ႇ။ ၵမ်းၼႆႉ ဝႆႉၼၼ်ႉၼႆႉ ပေႃးဝႃႈမၼ်းပိုၼ်ၽၢဝ်ႇ တႃႇတေယူႇႁင်းၵူၺ်းမၼ်းၼႆ ယူႇၶရဵၼ်းၼႆႉ ၵႂႃႇမၢင်ႇလႄႈ ၵမ်းၼႆႉ လူင်ပွင်ၸိုင်ႈယူႇၶရဵၼ်းၼႆႉ ၵႂႃႇမၢင်ႇလႄႈ ပေႃးမၢင်ႇလႄႈၼႆ ၵမ်းၼႆႉ ရတ်ႉသျႃးသမ်ႉဝႃႈ ပေႃးသူတၢင်းၸွႆႈထႅမ်တီႈႁဝ်းၼႆ ႁဝ်းတေၸွႆႈသူ။ ရတ်ႉသျႃးၵေႃႈ သူင်ႇငိုၼ်း သူင်ႇၶဝ်ႈ သူင်ႇၼမ်ႉ သူင်ႇၵူၼ်း သူင်ႇၵူႈၸိူဝ်ႉၵူႈလွင်ႈ ၼႂ်းၵၢၼ်တေႃႇသူႈၼၼ်ႉ တေႃႇသူႈတေႃႇလူင်ပွင်ၸိုင်ႈၵၢင်ၼႆႉ။ ၵမ်းလူင်ပွင်ၸိုင်ႈၵၢင်ၵေႃႈ မၢင်ႇ ဢၼ်ၵူၼ်းဢၼ်တီႈယူႇလၢတ်ႈၶႂၢႆးမေးၼႆႉ ၵမ်းၼႆႉ ရတ်ႉသျႃးဝႃႈ သူမႃးမၢင်ႇၼႆႉ မၼ်းပဵၼ်ၵူၼ်းဢၼ်လၢတ်ႈၵႂၢမ်းရတ်ႉသျႃးႁဝ်း ႁဝ်းမီးသုၼ်ႇတႃႇတေၵႅတ်ႇၶႄၵူၼ်းၶိူဝ်းႁဝ်းၼႆ။ ဢဝ်လွင်ႈတၢင်းဢၼ်ၼၼ်ႉသေလႄႈ ယဵၼ်းပဵၼ်ပၢင်တိုၵ်းယႂ်ႇလူင် မႃးထိုင်မိူင်းလူင် မႃးထိုင်မိူင်းလူင်ၶွင်ယူႇၶရဵၼ်းၶႃႈၼႃႇ။ မိူဝ်ႈၸဝ်ႉၼႆႉ တိုၵ်းၵၼ်ၸွမ်းလႅၼ်လိၼ်ၼႆႉ ၵမ်းၼႆႉ မၼ်းတေမီးမိုဝ်းထီႉသၢမ်ၶဝ်ႈမႃးၼႃႇ မိူၼ်ၸိူင်ႉၼင်ႇရတ်ႉသျႃးၶဝ်ႈမႃးၼႃႇ။ ပေႃးရတ်ႉသျႃးၶဝ်ႈမႃးၼႆ ၵမ်းၼႆႉ မၼ်းတိုၵ်းၵၼ်မႃးႁိုင်ယဝ်ႉၼႆ ဢမ်ႇႁူႉတူဝ်ပေႉၼႃႇၶႃႈၼေႃႈ။ လူင်ပွင်ၸိုင်ႈယူႇၶရဵၼ်းၵေႃႈ မၢင်ၵေႃႈဢမ်ႇလႆႈတႄႉတႄႉ ယွၼ်ႉပိူဝ်ႈမီးရတ်ႉသျႃးၸွႆႈဝႆႉ။ ၵမ်းၼႆႉ ရတ်ႉသျႃးဝႃႈ ၼင်ႇႁိုဝ်တင်းသွင်ၽၢႆႇ ပေႃးတေဢမ်ႇလႆႈသဵင်ႈလိူတ်ႈၼိူဝ်ႉတေႃႇၵၼ်ၼၼ်ႉ ၼင်ႇႁိုဝ်တေဢမ်ႇလႆႈၵိူတ်ႇပဵၼ်ပၢင်တိုၵ်းတေႃႇၵၼ်ၼၼ်ႉ လူင်းလၢႆးမိုဝ်းလႄႈၼႆ လူင်းပရႃႉၶျႃးမတိၵၼ်လႄႈၼႆ လူင်းသဵင်ၵၢင်ၸႂ်ၵၼ်လႄႈၼႆဝႃႈ။ ၵမ်းၼႆႉ ရတ်ႉသျႃးဝႃႈ လူင်းသဵင်ၵၢင်ၸႂ်ၵၼ်လႄႈၼႆ ပေႃးၼၼ်ၵေႃႈ လူင်းၵေႃႈလူင်းလႄႈ ၵမ်းၼႆႉ ၵူၼ်းဢၼ်ၶႂ်ႈယူႇၸွမ်းယူႇၶရဵၼ်းၼၼ်ႉ ဢမ်ႇၸၢင်ႈၵႂႃႇလူင်းသဵင်ၵၢင်ၸႂ်လႆႈလွတ်ႈလႅဝ်း။ ၵမ်းၼႆႉ ၵူၼ်းဢၼ်ၶႂ်ႈယူႇၸွမ်းရတ်ႉသျႃးၼၼ်ႉသမ်ႉ ၵႂႃႇလူင်းၵၢင်ၸႂ် သဵင်ၵၢင်ၸႂ်လႆႈလွတ်ႈလႅဝ်း။ ၽိူဝ်ႇမႃးတူၺ်းသဵင်ၵၢင်ၸႂ်ၽႂ်ၼမ်လႃႇၼႆ ၵူၼ်းဢၼ်ၶႂ်ႈယူႇၸွမ်းရတ်ႉသျႃးၼၼ်ႉၼမ်။ ပေႃးၵူၼ်းၶႂ်ႈယူႇၸွမ်းရတ်ႉသျႃးၼၼ်ႉ ရတ်ႉသျႃးၵေႃႈသူင်ႇႁႅင်းသိုၵ်းၶဝ်ႈမႃး ၼပ်ႉလၢႆမိုၼ်ႇၼႆႉ ၶဝ်ႈမႃးၶႃႈၼႃႇ။ ပေႃးၶဝ်ႈမႃးတီႈလၢတ်ႈၶႂၢႆးမေးပုပ်ႉၼႆ ဢၼ်ပဵၼ်သိုၵ်းဢၼ်ယူႇဝႆႉၼႂ်းပိုၼ်ႉတီႈၸိူဝ်းၼၼ်ႉ ၵူၺ်းၵႃႈ ဝၢႆးလင်မႃးၼႆႉတႄႉ ၶဝ်မႃးပဵၼ်ၸၢဝ်းၶိူဝ်းၼႂ်းမိူင်းထႆး။ ၵူၺ်းၵႃႈဝႃႈ လိၵ်ႈၶဝ်လႆႈၶၢမ်ႇသွၼ်ၼေႃႈ၊ ၵူၺ်းၵႃႈ ၵႂၢမ်းမၼ်းၼၼ်ႉ ၶဝ်လၢတ်ႈ ၶူဝ်းၶဝ်ၼၼ်ႉ ၶဝ်ၼုင်ႈဢႃႈ။ ပေႃးဝႃႈ ႁဝ်းၵႂႃႇပွႆးပီမႂ်ႇ ပီႈၼွင်ႉမုင်ႉၼႆတႄႉ ပေႃးသႂ်ႇသိူဝ်ႈၶူဝ်း မိူၼ်ၸိူင်ႉႁဝ်းသႂ်ႇသိူဝ်ႈၶူဝ်းထမ်ႇမတႃႇ ၸိူင်ႉၼႆ ၶဝ်ၵႂႃႇၼႆႉ မၼ်းပဵၼ်တူဝ်ပႅၵ်ႇၼႃႈၵမ်းလဵဝ်ဢႃႈ၊ မၼ်းမိူၼ်ပိူၼ်ႈၵမ်းလဵဝ်။ ယွၼ်ႉဝႃႈ တူၺ်းၵႂႃႇတၢင်းလႂ် ၶဝ်လမ်မူတ်းၶႃႈၼႃႈ။ ၶူဝ်းၶဝ်ၼၼ်ႉ သႂ်ႇၶူဝ်းတွင်ႇတေႃႇတွင်ႇတႅတ်ႈၶဝ်ၼၼ်ႉ တမ်ႇဝႃႈ လဵၵ်ႉတေႃႇယႂ်ႇ ၼုမ်ႇတေႃႇထဝ်ႈဢႃႈၼႃႈ။ ၶဝ်ၸႂ်ႉၸိူင်ႉၼၼ် ၼႂ်းလွၵ်းလၢႆးၶဝ် ၶဝ်ယူႇၼႂ်းၵႄႈၵၢင်ပိူၼ်ႈ ၶဝ်ဢမ်ႇပၼ်ပိူၼ်ႈဢိုၼ်ၶဝ်။ ၵမ်းၼႆႉ ထၢမ်ဝႃႈ ၶဝ်ၵႂႃႇဢိုၼ်ပိူၼ်ႈႁႃႉၼႆ ၶဝ်ၵေႃႈဢမ်ႇၸႂ်ႈဢိုၼ်ပိူၼ်ႈ၊ ၵူၺ်းၵႃႈဝႃႈ ၶဝ်ၵုမ်းၵမ်ဢဝ်တီႈလိၼ်ပိူၼ်ႈ။ ၸွမ်းလွႆၸိူဝ်းၼႆႉ ပဵၼ်တီႈလိၼ်ပီႈၼွင်ႉမုင်ႉၵႂႃႇမူတ်းဢႃႈၼႃႈ။ ယၢင်းၵေႃႈ ၵိုတ်းဢီးတေႃးတေႃးလႄႈၼေႃႈ၊ ၵူၼ်းယူၼ်းၵေႃႈ တေႃႇတီႈၵိုတ်းဢီးတေႃးတေႃးလႄႈၼႃႈ။ မၼ်းမိူၼ်ၼၼ်။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်ၸၢဝ်းၶိူဝ်းလဵၵ်ႉဢိုၼ်ၸၢဝ်းၶိူဝ်းယႂ်ႇ မၼ်းတေဢဝ်သိူဝ်ႈၶူဝ်းၽိင်ႈထုင်းၵႂၢမ်းလၢတ်ႈ ဢၼ်ၼႆႉ လွၵ်းလၢႆးဢိုၼ်ၵႂႃႇဢၼ်ၼိုင်ႈ။ ၵမ်းၼႆႉ တၢင်းၼိုင်ႈၼႆႉ ဢဝ်ႁႅင်းသိုၵ်းမိပ်ႇၼေႃႈ ဢၼ်ၼၼ်ႉ တေဢိုၼ်ဢၼ်ၼိုင်ႈ။ ဝႃႈႁႅင်းတႆးႁဝ်းၼႆႉ ၶိူဝ်းမၼ်းဢေႇလူင်းၵႂႃႇတိၵ်းတိၵ်းလႃႈ၊ မႃးၼႂ်းမိူင်းထႆး ထႆးၵေႃႈဢိုၼ်ႁဝ်းၶႃႈလူးၼႃႈ။ ယူႇၼႂ်းၼႃႈတီႈဝႃႉ ဝႃႉၵေႃႈဢိုၼ်ႁဝ်း၊ ယူႇၼႂ်းၼႃႈတီႈပဢူဝ်း ပဢူဝ်းၵေႃႈဢိုၼ်ႁဝ်းၼႃႈ ၼႃႈ။ မီးပလွင်ၵေႃႈ ပႆႇဢိုၼ်တႆးလႆႈၼႆ ထႅင်ႈဢိတ်းၼိုင်ႈ ဢမ်ႇၸၢင်ႈဝႃႈၼႃႈ။ ၵူဝ်းၵၢင်ႉၵေႃႈ ဢိုၼ်တႆးၼႃႈ မိူဝ်ႈလဵဝ်။ ၼႂ်းၼႃႈတီႈၸိူဝ်းၼႆႉ ၼႆႉ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတင်ႈတႄႇ သႅၼ်ဝီ ၵူတ်ႉၶၢႆၼႃႈ တေႃႇပေႃးထိုင် ပၢင်သၢႆး တေႃႇပေႃးထိုင်ၵႂႃႇတၢင်း လဝ်ႉၵၢႆး သိၼ်းသူၺ်ႇႁေႃႇၼေႃႈ လၢႆလၢႆတီႈဢႃႈ။ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းၵူဝ်းၵၢင်ႉၵေႃႈ ပိုၼ်ၽၢဝ်ႇ ပဵၼ်တီႈၽွင်းငမ်းတူဝ်ၵဝ်ႇႁင်းၶေႃၼႃႈ။ ၶဝ်ပိုၼ်ၽၢဝ်ႇ ၶဝ်တေတင်ႈဝႆႉယူႇလၢႆၸႄႈဝဵင်း ယဝ်ႉၵေႃႈ လၢႆၸႄႈတွၼ်ႈ ဢၼ်ၼိုင်ႈ ဢၼ်ၶဝ်တေဝႆႉလႆႈဝႆႉၸႄႈတွၼ်ႈလဵဝ် ၶဝ်ဝႃႈ မဵဝ်းတေႃႇ မဵဝ်းတေႃႇၶဝ်ၼႃႈ မဵဝ်းမိူင်းလူင်ၶဝ်ၼႃႈ ၶဝ်တေယုၵ်ႉဢဝ်မိူင်းလဝ်ႉၵၢႆးၼႆႉ ပဵၼ်မိူင်းလူင်။ ၵေႃႈၼႆ မိူၼ်ၸိူင်ႉၼင်ႇ ၶဝ်ႁွင်ႉဝႃႈပဵၼ်ၶယႂ်ႇမၼ်းၼႆ သင်ဝႃႈၼင်ႇၼၼ်ၼေႃႈ ပေႃးဝႃႈၼေႃႈ ပဵၼ်ၸႄႈဝဵင်းၼေႃႈ ပဵၼ်ၸႄႈဝဵင်း ပဵၼ်ၸႄႈတွၼ်ႈၼႆ ၶဝ်တေၼပ်ႉဢဝ်တင်ႈတႄႇ ၵူတ်ႉၶၢႆသႅၼ်ဝီၼႆႉၵႂႃႇၼႃႈ ၶဝ်တေမၵ်းမၼ်ႈပဵၼ်ပိုၼ်ႉတီႈၽွင်းငမ်းတူဝ်ၵဝ်ႇၶဝ်။ ဢၼ်ၼႆႉၵႂႃႇလၢႆးလဵဝ်တင်း UWSA ၶဝ်ႁဵတ်းဢႃႈၼေႃႈ UWSA ၶဝ်လႆႈ ၶဝ်ၵေႃႈၸႂ်ႉလၢႆးၼႆႉၵွၼ်ႇ။ ၵူၺ်းၵႃႈ UWSA ၶဝ်လႆႈ ၶဝ်ၸႂ်ႉၶေႃႈၵႂၢမ်းမၼ်းဝႃႈ ဝႃႉပိၼ်ႇၼေႇ ၵူၺ်းၵႃႈဝႃႈ ၵူဝ်းၵၢင်ႉတႄႉ ဢမ်ႇၸႂ်ႈ၊ ၶဝ်သမ်ႉၸႂ်ႉၶေႃႈၵႂၢမ်းမၼ်းဝႃႈ တီႈၽွင်းငမ်းႁင်းၶေႃ ၼႆႉ ၶဝ်လႆႈ ၶဝ်ၸႂ်ႉ ၶဝ်ယိူင်းဢၢၼ်းတူဝ်ၼႆႉ။ ပေႃးၶဝ်ႁဵတ်းၸိူင်ႉၼၼ်လႆႈၼႆ ၵူၼ်းတႆး ဢမ်ႇဝႃႈပဢူဝ်း ဢမ်ႇဝႃႈဝႃႉ ဢမ်ႇဝႃႈသင်သေ ဢမ်ႇဝႃႈ ပေႃးၵိူတ်ႇၼႂ်းၼႃႈတီႈၵူဝ်းၵၢင်ႉၵုမ်းၵမ်ၼၼ်ႉ တေလႆႈပဵၼ်ၵူၼ်းမိူင်းၵူဝ်းၵၢင်ႉ။ ယႂ်ႇမႃးၼႆႉ တေလႆႈႁဵတ်းသိုၵ်းၵူဝ်းၵၢင်ႉဢႃႈ ၼႃႈ။ ၼႂ်းၼႃႈတီႈဝႃႉၵုမ်းၵမ်ၵေႃႈ မိူၼ်ၵၼ်ၼႆၵေႃႈ ၼႃႈ၊ ဝႃႉၵုမ်းၵမ်ၼႆႉ ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈလႃးႁူႇ ဢၶႃႇ လီႇသေႃး မူႇသိူဝ်း တႆး ယႃႇပေလၢတ်ႈဝႃႈ ႁဝ်းၵေႃႈပဵၼ်တႆး ၵေႃႈတေႁဵတ်းသိုၵ်းတႆး မၼ်းႁဵတ်းလႆႈဢႃႈ ၼႃႈ။ ပေႃးတၢင်းၵၢၼ်မိူင်းဝႃႈၼႆ ယူႇၼႂ်းၼႃႈတီႈလႂ် တေလႆႈႁဵတ်းၸွမ်းၼႃႈတီႈၵေႃႉၼၼ်ႉ ၼႃႈ။ မိူၼ်ၸိူင်ႉၼင်ႇမိူင်းလႃးၼႆႉ ၵူႈၸၢဝ်းၶိူဝ်းမၼ်းၵေႃႈ တေလႆႈႁဵတ်းသိုၵ်းမိူင်းလႃး။ ၼႂ်းၼႃႈတီႈဝၢၼ်ႈႁႆးၵေႃႈမိူၼ်ၵၼ်၊ ၼႃႈတီႈဝၢၼ်ႈႁႆး ဢမ်ႇဝႃႈပဢူဝ်း ပလွင် ဝႃႉ ဢၶႃႇ လႃးႁူႇ လီႇသေႃး ၵေႃႈႁဵတ်းသိုၵ်းဝၢၼ်ႈႁႆးၵေႃႈ ၼႂ်းလွႆတႆးလႅင်းၵေႃႈမိူၼ်ၵၼ်ၼႃႈ။ ၼႂ်းၼႃႈတီႈ RCSS ၵုမ်းၵမ်ၼႆႉ ဢမ်ႇဝႃႈတေပဵၼ်ၸၢဝ်းၶိူဝ်းသင်ၼေႃႈ၊ ဢမ်ႇဝႃႈတေပဵၼ်ၸၢဝ်းၶိူဝ်းယၢင်းလမ်ယၢင်းလၢႆးၼေႃႈ၊ ၵူႈၸၢဝ်းၶိူဝ်း တီႈၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉၼႃႇ ၵေႃႈၵႃႈတေလႆႈႁဵတ်းသိုၵ်း RCSS ၼႃႇ။ ဢၼ်ၼၼ်ႉ ႁဝ်းတေလၢတ်ႈဝႃႈ ၵဝ်ပဵၼ်ဝႃႉ ႁဝ်တေႁဵတ်းသိုၵ်းဝႃႉၼႆ မၼ်းၵေႃႈဢမ်ႇၸၢင်ႈၵေႃႈ မၼ်းယူႇၼႂ်းၼႃႈတီႈထႅင်ႈၵေႃႉ သမ်ႉတေၵႂႃႇႁဵတ်းသိုၵ်းထႅင်ႈၸုမ်းၼႆ မၼ်းၵေႃႈဢမ်ႇလႆႈ။ မၼ်းမိူၼ်ၼၼ်ၼႃႇ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ SSPP SSPP ၵုမ်းၵမ် ၶဝ်ၵေႃႈတေဢဝ်ၵူႈၸၢဝ်းၶိူဝ်းႁဵတ်းသိုၵ်းၶဝ်ၼၼ်ႉၼႃႇ။ တႄႇဝႃႈ ၵမ်းၼႆႉ ပေႃးၸိူင်ႉၼၼ်ၼႆ လွင်ႈၽွမ်ႉႁူမ်ႈၼႆႉ မၼ်းၵိူတ်ႇၶိုၼ်ႈ၊ ၸုမ်းၵေႃႈၸုမ်းမႂ်း ၼႃႈတီႈၵေႃႈၼႃႈတီႈမႂ်းၼႆႉ ၸုမ်းလႂ်ဢမ်ႇမီးႁႅင်း ၸုမ်းၼၼ်ႉတေပိုင်ႈဢိင်မၢၼ်ႈၼေႃႈ၊ ၸုမ်းလႂ်မီးႁႅင်း မၼ်းၵေႃႈတေပိုင်ႈဢိင်မိူင်းယႂ်ႇမၼ်း မိူၼ်ၸိူင်ႉၼင်ႇၶႄႇဢႃႈ မၼ်းတေၵႂႃႇလၢႆးၼႆႉ မိူင်းႁဝ်းၶႃႈၼေႃႈ။ ဢၼ်ၼၼ်ႉ ၶႃႈယုၵ်ႉၼိဝ်ႉတႅၼ်းတႄႉၵေႃႈ မိူင်းယၢင်းၽိူၵ်ႇ ပိုၼ်ၽၢဝ်ႇမိူင်းၵွၼ်းၶေႃၼႆႉ ပီႈၼွင်ႉတႆးလၢႆလၢႆၵေႃႉၵေႃႈ တေဢွၼ်ၵၼ်ၶွႆႈယူႇ။ တႄႉတႄႉမၼ်းတႄႉ ယွၼ်ႉပိူဝ်ႈလွင်ႈၵွၼ်းၶေႃၼႆႉသေ လွင်ႈၽွမ်ႉႁူမ်ႈၵိူတ်ႇၶိုၼ်ႈၼႆႉတႄႉ မၼ်းမိူၼ်တင်းဝႃႈ ဢဝ်ၽေးသႂ်ႇတူဝ်ၼႃႇ ဢဝ်ပၼ်ႁႃမႃးပၼ်ၸိူဝ်ႉၶိူဝ်းတူဝ်ၵဝ်ႇ။ တႆးၼႆႉ လၢတ်ႈလိူၵ်ႈလၢတ်ႈၶိူဝ်းၵွၼ်းၶေႃၼႆႉ လၢတ်ႈဢွၼ်တၢင်းပိူၼ်ႈဢႃႈ လၢတ်ႈမႃးႁိုင်လိူဝ်ပိူၼ်ႈဢႃႈ။ တႆး ဢၼ်တႆးယဵၼ်ၵႂႃႇလွင်ႈၵွၼ်းၶေႃၼႆႉ ၼပ်ႉတင်ႈတႄႇလူင်းလၢႆးမိုဝ်း NCA မႃးၼႆႉ ၼႃႇ တင်ႈတႄႇၵိုတ်းတိုၵ်းၵၼ်တင်းသိုၵ်းမၢၼ်ႈမႃးၼႆႉ ဢၼ်ၼၼ်ႉ တႆးႁဝ်းဢမ်ႇလၢတ်ႈသေၸုမ်း ဝႃႈလွင်ႈၵွၼ်းၶေႃ။ မိူဝ်ႈၵူႈပွၵ်ႈ RCSS ၶဝ်လၢတ်ႈၵွၼ်းၶေႃၼႃႇ တႄႇဝႃႈ တႆးၶဝ်ၼႆႉ မၼ်းမီးၸၢႆးမူးတႅမ်ႈႁွင်ႉၵႂၢမ်းဝႆႉ ဢမ်ႇၸႂ်ႈၼႃႇ ပီႈၼွင်ႉၶဝ်လၢႆလၢႆၵေႃႉ လႆႈထွမ်ႇ။ ၵေႃႉၼိုင်ႈသမ်ႉ ဢၢၼ်းမိူင်းႁူမ်ႈတုမ်ၼႆႉ ဢၼ်ၵေႃႉၼိုင်ႈ ဢၢၼ်းမိူင်းႁူမ်ႈတုမ်ၼႆႉ မၢႆထိုင်ပႃႇတီႇမႂ်ႇသုင်ၸိုင်ႈတႆးလႄႈ SSPP ၶဝ်။ ၵေႃႉၼိုင်ႈသမ်ႉ ဢၢၼ်းမိူင်းၵွၼ်းၶေႃၼႆႉ မၢႆထိုင်ၸဝ်ႈၵွၼ်းၸိူင်းၶဝ် မၢႆထိုင် RCSS ၶဝ်ၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႃႇ။ ႁဵတ်းၼၼ်လႄႈ ပေႃးၸိူင်ႉၼၼ်ၼႆ မိူဝ်ႈၵူႈပွၵ်ႈတႄႉ ပႃႇတီႇမႂ်ႇသုင်ၸိုင်ႈတႆးၶဝ်တႄႉ ၶဝ်ယိူင်းဢၢၼ်းမိူင်းႁူမ်ႈတုမ်ၼႃႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လုင်းၶုၼ်လုင်းၶဝ်ၸိူဝ်းၼႆႉၵေႃႈ ၶဝ်ယိူင်းဢၢၼ်းမိူင်းႁူမ်ႈတုမ်ၼႃႇ ၵူႈဝၼ်း ၵူႈပွၵ်ႈၼႆၶႃႈၼႃႇ။ ၵေႃႈဝႃႈ မိူင်းႁူမ်ႈတုမ်ၼၼ်ႉ ပဵၼ်မိူင်းႁူမ်ႈတုမ်ၼၼ်ႉ ၸိူင်ႉဝႃႈ မိူင်းတႆးၵေႃႈ မီးႁင်းၵူၺ်းႁဝ်း ၵေႃႈၶုမ်ၸွမ်းမၢၼ်ႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၶဝ်ၸဝ်ႈၵွၼ်းၸိူင်းၶဝ် ပဵၼ်မိူင်းၵွၼ်းၶေႃ ဢမ်ႇၵဵဝ်ႇၶွင်ႈၸွမ်းမၢၼ်ႈ ၼႆ မၼ်းပိူင်ႈတီႈၼႆႈၵေႃႈၼႃႇ။ ၵေႃႉၼိုင်ႈတႄႉ ပဵၼ်မိူင်းႁူမ်ႈတုမ် ပဵၼ်မိူင်းတႆးႁင်းၵူၺ်းယူႇ ၵူၺ်းၵႃႈ တေယူႇႁူမ်ႈၸွမ်းမိူင်းႁူမ်ႈတုမ်မၢၼ်ႈၼေႃႈ။ ၵမ်းၼႆႉ ၸဝ်ႈၵွၼ်းၸိူင်း ၸဝ်ႈယွတ်ႈသိုၵ်းၶဝ် ပဵၼ်မိူင်းၵွၼ်းၶေႃ ဢၼ်ၼၼ်ႉ ၵဵဝ်ႇၶွင်ႈၸွမ်းမၢၼ်ႈ